မႂ်ႇသုင်ၶႃႈ မႃးထူပ်းၵၼ်ထႅင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢွၼ်ၵၼ်တူၺ်း မိူဝ်ႈၼႆႉ ႁၢၼ်ႉယုၺ် ၼမ်ႇပၢတ်ႈ 1 ပဵၼ်မၢႆ 6 ၼႆၶႃႈၼေႃႈ။ ဢေႃႈၶႃႈ မႃးတူၺ်းၸွမ်းၵၼ်ၶႃႈ။ မိူဝ်ႈၼႆႉတေမႃးသွၼ်ပၼ်ၼႆၶႃႈၼေႃႈ။ ၼမ်ႇပၢတ်ႈ 1 တေဝႃႈ 去 去 去 ၼႆတေဝႃႈ ၵႂႃႇၼႆၶႃႈၼေႃႈ။ 去哪 ၵႂႃႇလႂ်ၼႆၶႃႈၼေႃႈ။ 去 ၵႂႃႇၼႆၶႃႈၼေႃႈ။ 学校 ၼမ်ႇပၢတ်ႈ 2 学校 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 ၼႆပဵၼ် ႁူင်းႁဵၼ်းၶႃႈ။ ၼမ်ႇပၢတ်ႈ 3 拿 တေဝႃႈ ဢဝ်လိၼ်ႉႁဝ်းၶိုၼ်ႈတၢင်းၼိူဝ်ၶႃႈၼေႃႈ။ ဢႃ ၼႆၶႃႈၼေႃႈ။ ဢႃ 拿 拿 တီႈလႂ်ၼႆၶႃႈၼေႃႈ။ 去哪 ၼႆတေဝႃႈ ၵႂႃႇလႂ်ၼႆၶႃႈၼေႃႈ။ ၼႆႉပဵၼ်တီႈလႂ်ၼႆၶႃႈၼေႃႈ။ ၼမ်ႇပၢတ်ႈ 4 厕所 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 ၼႆတေပဵၼ်ႁွင်ႈၼမ်ႉၼႆၶႃႈ။ ၼမ်ႇပၢတ်ႈ 5 教室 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 ၼႆတေပဵၼ် ႁွင်ႈၶၢၼ်းသွၼ်လိၵ်ႈၼႆၶႃႈၼေႃႈ။ တေပဵၼ် မိူၼ်ၸိူင်ႉဝႃႈ တီႈၵျွင်းႁဝ်းတေမီးၶၢၼ်းသွၼ်လိၵ်ႈၸိူင်ႉၼၼ်ၶႃႈၼေႃႈ။ တေပဵၼ်ၶၢၼ်းသွၼ်လိၵ်ႈၶႃႈ။ ၼမ်ႇပၢတ်ႈ 6 爷爷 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 ၼႆတေပဵၼ်ပူႇၼႆၶႃႈၼေႃႈ။ ၼမ်ႇပၢတ်ႈ 7 公园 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 ၼႆတေပဵၼ် 公园 ၼႆတေပဵၼ်သူၼ်မွၵ်ႇၼႆၶႃႈၼေႃႈ။ တေပဵၼ်သူၼ်မွၵ်ႇ တေပဵၼ်တီႈမီးပိူၼ်ႈလဵၼ်ႈၸိူင်ႉၼၼ်ၼႆၶႃႈ။ တေမီးလုၵ်ႈဢွၼ်ႇၶဝ်လဵၼ်ႈၸိူင်ႉၼၼ်ၶႃႈဢေႃႈ။ ၼမ်ႇပၢတ်ႈ 8 早上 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 ၼႆတေပဵၼ်ၵၢင်ၼႂ်ၼႆၶႃႈၼေႃႈ။ ၵၢင်ၼႂ် ပေႃးဝႃႈႁဝ်းတေဝႃႈ မႂ်ႇသုင်ၵၢင်ၼႂ်ၼႆၵေႃႈ 早上好 ၼႆၶႃႈၼေႃႈ။ ၼႆတေပဵၼ် 早上 ၼႆတေပဵၼ်ၵၢင်ၼႂ်ၶႃႈ။ ၼမ်ႇပၢတ်ႈ 9 医院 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 တေပဵၼ်ႁူင်းယႃၼႆၶႃႈၼေႃႈ။ ၼမ်ႇပၢတ်ႈ 10 幼儿园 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 တေပဵၼ်မူႇၸူႇ မူႇၸူႇၼႆၶႃႈၼေႃႈ။ တေပဵၼ်မူႇၸူႇ မူႇၸူႇၶႃႈဢေႃႈ။ မိူၼ်ၸိူင်ႉဝႃႈ မူႇၸူႇၼႆႉ တေပဵၼ်လုၵ်ႈဢွၼ်ႇလဵၵ်ႉၶဝ် တိုၵ်ႉတေၶိုၼ်ႈမူႇၸူႇ ၸိူင်ႉၼၼ် တေပဵၼ်မူႇၸူႇၼႆၶႃႈၼေႃႈ။ ဢေႃႈၶႃႈ ဢွၼ်ၵၼ်သိုပ်ႇတူၺ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ မႃးတူၺ်း သၢႆၵျွင်းမၼ်းၼႆၶႃႈၼေႃႈ။ ႁူဝ်ၶေႃႈမၼ်းဝႃႈ 哥哥去学校 ပီႈဢၢႆႈၼႆၶႃႈၼေႃႈ။ တေဝႃႈ ပီႈဢၢႆႈၵေႃႈလႆႈ ပီႈၸၢႆးၵေႃႈလႆႈၶႃႈ။ ပီႈၸၢႆးၵႂႃႇၵျွင်းၼႆၶႃႈၼေႃႈ။ 小黄去哪 小黄去哪 တေဝႃႈ 小黄 ၵႂႃႇလႂ်ၼႆၶႃႈၼေႃႈ။ ပေႃးႁဝ်းထၢမ်ပိူၼ်ႈ သူၵႂႃႇလႂ်ၼႆ တေဝႃႈ 你去哪 ၼႆၶႃႈၼေႃႈ။ သႂ်ႇၸိုဝ်ႈၶဝ်ၵေႃႈလႆႈ သႂ်ႇဝႃႈ သူၼႆၵေႃႈလႆႈၶႃႈၼေႃႈ။ 去哪 ၵႂႃႇလႂ်ၼႆၶႃႈၼေႃႈ။ 小黄去学校 小黄 ၵႂႃႇႁူင်းႁဵၼ်းၼႆၶႃႈၼေႃႈ။ တၢင်းတႂ်ႈၼႆႉတေဝႃႈ 小钱去厕所 小钱 ၵႂႃႇႁွင်ႈၼမ်ႉၼႆၶႃႈၼေႃႈ။ 钱老师去教室 钱老师 钱 သြႃႇမႃႉ ၶဝ်ႈၵႂႃႇၼႂ်းႁွင်ႈ ၶဝ်ႈၵႂႃႇႁွင်ႈသွၼ်လိၵ်ႈၼႆၶႃႈၼေႃႈ။ ၵႂႃႇတီႈႁွင်ႈသွၼ်လိၵ်ႈၼႆၶႃႈဢေႃႈ။ 爷爷去公园 ပူႇၵႂႃႇသူၼ်မွၵ်ႇၼႆၶႃႈၼေႃႈ။ သူၼ်မွၵ်ႇၼႆၶႃႈ။ ဢေႃႈၶႃႈ ဢွၼ်ၵၼ်ဢၢၼ်ႇတူၺ်းၸွမ်းၵၼ်ထႅင်ႈပွၵ်ႈၼိုင်ႈၼႆၶႃႈၼေႃႈ။ ထႅင်ႈပွၵ်ႈၼိုင်ႈၶႃႈ။ 哥哥去学校，小黄去哪儿？小黄去学校，小钱去厕所，钱老师去教室，爷爷去公园。 ဢေႃႈၶႃႈ ဢွၼ်ၵၼ်သိုပ်ႇတူၺ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ ယႃႇလိုမ်းၵူတ်းသျႄး ၵူတ်းလၢႆႉပၼ်ၽွင်ႈၶႃႈ။ ဢေႃႈၶႃႈ မႃးဢွၼ်ၵၼ်တူၺ်းသၢႆပၢႆးမၼ်းၸွမ်းၵၼ်ထႅင်ႈၼႆၶႃႈၼေႃႈ။ 妈妈是医生，妈妈是医生 မႄႈပဵၼ်သြႃႇဝုၼ်ႇၼႆၶႃႈၼေႃႈ။ မႄႈပဵၼ်မေႃၶႃႈၼေႃႈ။ မႄႈပဵၼ်မေႃယႃၶႃႈ။ မေႃယႃလူင်ၶႃႈၼေႃႈ။ 早上他去医院 ၵၢင်ၼႂ်ၸဝ်ႉၶဝ်ၵေႃႈ မႄႈၵေႃႈၵႂႃႇႁူင်းယႃၼႆၶႃႈၼေႃႈ။ 我去 幼儿园 ၶႃႈႁမ်ႉၵႂႃႇမူႇၸူဝ်ႇ ၵႂႃႇၵျွင်းမူႇၸူဝ်ႇၼႆၶႃႈၼေႃႈ။ 哥哥去哪儿 ပီႈၸၢႆးၵႂႃႇလႂ်လႃႇၼႆၶႃႈၼေႃႈ။ 他是学生 ၶဝ်ပဵၼ်လုၵ်ႈဢွၼ်ႇၵျွင်းၶႃႈဢေႃႈ ၶဝ်ပဵၼ်လုၵ်ႈႁဵၼ်းဢေႃႈ။ 他去学校 ၶဝ်ၵႂႃႇႁူင်းႁဵၼ်းဢေႃႈၼႆၶႃႈၼေႃႈ။ ဢေႃႈၶႃႈ ဢွၼ်ၵၼ်ဢၢၼ်ႇတူၺ်းၸွမ်းၵၼ်ထႅင်ႈပွၵ်ႈၼိုင်ႈၼႆၶႃႈၼေႃႈ။ 哥哥去学校，妈妈是医生。早上他去医院，我去幼儿园。哥哥去哪儿？ 他是学生，他去学校。 ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ။ ယႃႇလိုမ်းၵူတ်းသျႄး ၵူတ်းလၢႆႉပၼ်ၽွင်ႈၼႆၶႃႈၼေႃႈ။ ယႃႇလိုမ်းပၼ်ႁႅင်းၵၼ်ၶႃႈ။